ပေႃးၼၼ် ႁဝ်းၶႃႈၵႂႃႇတူၺ်းၶၢဝ်ႇငၢဝ်းၶႃႈ ဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉ ၸွမ်းၵၼ်ၶႃႈၼေႃႈ။ ၵႂႃႇတူၺ်းၶၢဝ်ႇငၢဝ်း လွင်ႈပၢင်တိုၵ်း တၢင်းဝဵင်းမိၼ်းတၢတ်ႈ တၢင်းမိူင်းၶျၢင်းၼႆႉ ၸွမ်းၵၼ်ၼႆၶႃႈဢေႃႈ။ ၸုမ်း CDF ၶႃႈၼေႃႈ လႄႈ သိုၵ်းမၢၼ်ႈၶႃႈ ပဵၼ်ပၢင်တိုၵ်းၵၼ် ၶၢဝ်းတၢင်း 2 ဝၼ်းထပ်းၵၼ် တီႈတၢင်းဝဵင်းမိၼ်းတၢတ်ႈၼႆၶႃႈ။ ၽၢႆႇသိုၵ်းမၢၼ်ႈၶဝ် မီးလွင်ႈလူႉတၢႆၵႂႃႇ 17 ၵေႃႉၼႆၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 10 လိူၼ် 11 ၼႂ်းဝၼ်းလိူၼ် 12 မႂ်ႇ 7 ၶမ်ႈၼၼ်ႉၶႃႈ ၸုမ်း CDF ၶဝ် ပိုၼ်ၽၢဝ်ႇဝႃႈ ၼႂ်းဝၼ်းထီႉ 8 လႄႈ ဝၼ်းထီႉ 9 လိူၼ် 11 ပူၼ်ႉမႃးၼႆႉ ၶၢဝ်းတၢင်း 2 ဝၼ်းၼႆၶႃႈ ၸုမ်း CDF လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ၶၢဝ်းတၢင်း 2 ဝၼ်းထပ်းၵၼ်ၼႆၶႃႈဢေႃႈ။ တီႈၼႂ်းၸႄႈဝဵင်းမိၼ်းတၢတ်ႈ မိူင်းၶျၢင်းၼႆၶႃႈ ၽၢႆႇသိုၵ်းမၢၼ်ႈ မီးလွင်ႈလူႉသဵင်ႈတၢႆၵႂႃႇ 17 ၵေႃႉ တီႈၼႂ်းပၢင်တိုၵ်း 2 ဝၼ်းၼႆႉၼႆၶႃႈ။ ၽူႈတၢင်လၢတ်ႈၸုမ်း CDF လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ ၸုမ်းသိုၵ်း CDF မိၼ်းတၢတ်ႈ လႄႈ သိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ် ၼႂ်းဝၼ်းထီႉ 8 လိူၼ် 11 တီႈၼိူဝ်သဵၼ်ႈတၢင်း မိၼ်းတၢတ်ႈ မတူပီ ၵမ်းၼိုင်ႈၼႆၶႃႈ။ ၼႂ်းဝၼ်းထီႉ 8 ယၢမ်းဝၢႆးဝၼ်း 1 မူင်းၼၼ်ႉၶႃႈဢေႃႈ လႆႈသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ တီႈမၢႆလၵ်း 19 ၼိူဝ်သဵၼ်ႈတၢင်း မိၼ်းတၢတ်ႈ မတူပီ ၼႆၶႃႈ။ ၼႂ်းပၢင်တိုၵ်းဝၼ်းထီႉ 8 ၼၼ်ႉ သိုၵ်းမၢၼ်ႈ မီးလွင်ႈလူႉသဵင်ႈတၢႆၵႂႃႇ 10 ၵေႃႉၼႆၶႃႈ။ တီႈၼႂ်းပၢင်တိုၵ်းၼၼ်ႉၶႃႈၼေႃႈ လႆႈႁၼ်သိုၵ်းမၢၼ်ႈ ဢဝ်ၵႃးၵၢပ်ႇလဵၵ်းသွင်လမ်း ထူဝ်းသိုၵ်းၶဝ်ႈၵႂႃႇၼႆၶႃႈ။ ယဝ်ႉၵေႃႈ ဢဝ်ၵႃးသိုၵ်းမႃးၸွမ်းတၢင်းလင် ႁွမ်းၵၼ်သွင်လမ်း ပဵၼ်ထႅဝ်လူင်ဝႆႉ ၵႂႃႇၸွမ်းၵၼ်ၼႆၶႃႈၼေႃႈ ပႃးၸဵမ်ၵႃးၵၢပ်ႇလဵၵ်းၼႆၶႃႈ။ ဝၢႆးသေၼၼ်ႉၵေႃႈ ယူႇတီႈၸုမ်း CDF မိၼ်းတၢတ်ႈ ၸင်ႇလႆႈမူၵ်းတိုၵ်း ပိုတ်းယိုဝ်းၵူၼ်းဢၼ်ယိုဝ်းၵွင်ႈၸၢၵ်ႈ တီႈၼိူဝ်ၵႃးၵၢပ်ႇလဵၵ်းၼၼ်ႉၼႆၶႃႈ။ ၽၢႆႇသိုၵ်းမၢၼ်ႈၶဝ် မီးလွင်ႈလူႉသဵင်ႈတၢႆၵႂႃႇ 10 ၵေႃႉၼႆၶႃႈ။ ပွင်ႇဝႃႈ ၶဝ်တိုၵ်းၵႃးၵၢပ်ႇလဵၵ်းဢွၼ်တၢင်းၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ၼႂ်းၽၢႆႇသိုၵ်းမၢၼ်ႈ လူႉသဵင်ႈတၢႆ 10 ၵေႃႉၼၼ်ႉ ပႃးၵူၼ်းယိုဝ်းၵွင်ႈၸၢၵ်ႈၵေႃႉၼိုင်ႈ ၼႆၶႃႈၼေႃႈ။ သိုၵ်းမၢၼ်ႈၸိူဝ်းဢၼ်တိူဝ်ႉၺႃးၸၢၵ်ႈမၢၵ်ႇ မၢတ်ႇၸဵပ်းၸိူဝ်းၼၼ်ႉၼႆၵေႃႈ မီးထႅင်ႈတင်းၼမ်မိူၼ်ၵၼ်ၼႆၶႃႈ တီႈၼႂ်းပၢင်တိုၵ်းၼၼ်ႉၶႃႈဢေႃႈ။ ၼႂ်းဝၼ်းထီႉ 8 ဝၼ်းလဵဝ်ၵူၺ်းၶႃႈ။ ထိုင်မႃးၼႂ်းဝၼ်းထီႉ 9 လိူၼ် 11 ၼၼ်ႉၶႃႈ ယူႇတီႈၸုမ်း CDF လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်ထႅင်ႈ တီႈမၢႆလၵ်း 16 သဵၼ်ႈတၢင်းမိၼ်းတၢတ်ႈ မတူပီ ၼႆၶႃႈၼေႃႈ။ တီႈၼၼ်ႈၼႆၵေႃႈ သိုၵ်းမၢၼ်ႈ မီးလွင်ႈလူႉသဵင်ႈတၢႆၵႂႃႇထႅင်ႈ ႁႃႈၵေႃႉၼႆၶႃႈ။ ဝၢႆးၼၼ်ႉၵေႃႈ ၸုမ်း CDF လႆႈသိုပ်ႇလမ်းယိုဝ်းသိုၵ်းမၢၼ်ႈတၢင်းလင်လႄႈ သိုၵ်းမၢၼ်ႈ မီးလွင်ႈလူႉသဵင်ႈတၢႆၵႂႃႇထႅင်ႈသွင်ၵေႃႉ ၸွမ်းၸိူဝ်းၼိူဝ်သဵၼ်ႈတၢင်းၼၼ်ႉၼႆၶႃႈဢေႃႈ။ ၵူၼ်းဢၼ်မၢတ်ႇၸဵပ်းၵေႃႈ တေလႅပ်ႈမီးထႅင်ႈတင်းၼမ်ယူႇၼႆၶႃႈဢေႃႈ။ လႆႈႁၼ်ပႃးၵွၵ်းယႃႈယႃသိုၵ်းမၢၼ်ႈ ပေႃးမၢၵ်ႇမိူဝ်လူင်းၵႂႃႇဝႆႉ ၸွမ်းသဵၼ်ႈတၢင်းၸိူဝ်းၼၼ်ႉၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉ လႆႈႁူႉထႅင်ႈဝႃႈ မိူဝ်ႈဝႃးဝၼ်းထီႉ 10 လိူၼ် 11 ၼႆႉၶႃႈၼေႃႈ ၸုမ်းသိုၵ်း CDF လႄႈ သိုၵ်းမၢၼ်ႈၼႆႉၵေႃႈ မီးလွင်ႈပိုတ်းယိုဝ်းၵၼ်ထႅင်ႈယူႇမိူၼ်ၵၼ်ၼႆၶႃႈဢေႃႈ။ ၸွမ်းသဵၼ်ႈတၢင်း မိၼ်းတၢတ်ႈ မတူပီ တၢင်းမိူင်းၶျၢင်းၼႆႉၼႆၶႃႈဢေႃႈ။ ဢေႃႈၶႃႈ။ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းတႄႉၵေႃႈ 2 ဝၼ်းၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ ယင်းတိုၵ်ႉမီးလွင်ႈပိုတ်းယိုဝ်းၵၼ်ထႅင်ႈယူႇမိူၼ်ၵၼ်ၼႆၶႃႈ။ ၼႂ်းၶၢဝ်းတၢင်း 2 ဝၼ်းၼႆႉ သိုၵ်းမၢၼ်ႈမီးလွင်ႈလူႉသဵင်ႈတၢႆၵႂႃႇ 17 ၵေႃႉၼႆၶႃႈဢေႃႈ။